မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 18 လိူၼ်ထူၼ်ႈ 10 ပီ 2025 ၼႆႉလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇ ဢၼ်လီသူၼ်ၸႂ်သေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်း TNLA ၵၢဝ်ႇၼႄဝႃႈ ပၢင်တိုၵ်းတီႈၵျွၵ်ႉမႄးလႄႈ သီႇပေႃႉၼၼ်ႉ တပ်ႉသိုၵ်းတႆး SSPP ၸွႆႈထႅမ်သိုၵ်းမၢၼ်ႈ။ ႁူဝ်ၶေႃႈၶၢဝ်ႇထီႉသွင် ၸဝ်ႈသြႃႇလူင် ၽတၼ်ႇတ ဢၵ်ႉၵသေႇၼ လူႉလွၼ်ႇၶဝ်ႈသူၼ်မွၵ်ႇႁႃၶမ်း တီႈဝဵင်းၵုၼ်ႁဵင်။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈတင်းသိုၵ်းဝႃႉ ဢုပ်ႇၵၼ်တႃႇမၵ်းမၼ်ႈၸႄႈမိူင်းဝႃႉ ပဵၼ်တၢင်းၵၢၼ်ၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ သိုၵ်း TNLA ၵၢဝ်ႇၼႄဝႃႈ ပၢင်တိုၵ်းတီႈၵျွၵ်ႉမႄးလႄႈ သီႇပေႃႉၼၼ်ႉ တပ်ႉသိုၵ်းတႆး SSPP ၸွႆႈထႅမ်သိုၵ်းမၢၼ်ႈၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 10 ပီ 2025 သိုၵ်းပလွင် TNLA ဝၢႆးသေၶဝ်တူၵ်းသုမ်းဝဵင်းသီႇပေႃႉ ပၼ်တပ်ႉသိုၵ်းမၢၼ်ႈၵႂႃႇယဝ်ႉ ဢမ်ႇတၼ်းႁိုင်သင်ၼႆႉ ၼူၺ်ႇယေႇဢူး ၽူႈၶၢၼ်ပၢၵ်ႇ TNLA ဢွၵ်ႇမႃးလၢတ်ႈဝႃႈ ပၢင်တိုၵ်းတီႈၵျွၵ်ႉမႄးလႄႈ ဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး SSPP ၸွႆႈထႅမ်ပၼ်ၶွင်ႇသီႇသိုၵ်းမၢၼ်ႈ ဝႃႈၼႆၶႃႈဢေႃႈ။ တီႈပၢင်တိုၵ်းၼႂ်းၸႄႈဝဵင်းၼွင်ၶဵဝ်ၼၼ်ႉၵေႃႈ သိုၵ်းတဢၢင်းၶႄႉၶဵင်ႇလႆႈ လွင်ႈဢၼ်ၶွင်ႇသီႇသိုၵ်းမၢၼ်ႈ ထူဝ်းသိုၵ်းၶဝ်ႈတိုၵ်း ႁိုင်ၶၢဝ်းတၢင်းလၢႆလိူၼ်ယူႇသေတႃႉ ၵူၺ်းၵႃႈ ပၢင်တိုၵ်းတီႈၵျွၵ်ႉမႄးလႄႈ သီႇပေႃႉၼႆႉတႄႉ ယွၼ်ႉဝႃႈ သိုၵ်းတႆး SSPP ၵမ်ႉၸွႆႈထႅမ် ပိုတ်ႇသဵၼ်ႈတၢင်းပၼ်လႄႈ သိုၵ်းတဢၢင်းမီးလွင်ႈယၢပ်ႇၽိုတ်ႇ ဢမ်ႇၸၢင်ႈႁပ်ႉမိုဝ်းၶၢမ်ႇတိုၵ်းၸွမ်းသိုၵ်းမၢၼ်ႈလႆႈၶၢဝ်းယၢဝ်းၼႆ လူၺ်ႇယေႇဢူး ဝႃႈၼႆဝႆႉ။ ၵဵဝ်ႇလူၺ်ႈလွင်ႈၼႆႉ လူၺ်ႇယေႇဢူး ၽူႈၶၢၼ်ပၢၵ်ႇတပ်ႉသိုၵ်းပလွင် TNLA လၢတ်ႈၼႄတီႈသိုဝ်ႇၶၢဝ်ႇပလွင် သူၺ်ႇၽီႇမေႇဝႃႈ ၼႂ်းပၢင်တိုၵ်းတီႈသီႇပေႃႉၼၼ်ႉ TNLA ႁႅင်းသိုၵ်းၵႅတ်ႇၶႄဝႆႉ ၸိူဝ်းဝၢၼ်ႈမေႃႇၵျူဝ်ႇလႄႈ ၸိူဝ်းႁိမ်းႁွမ်းၶူဝ်ၼမ်ႉသိမ်ႇဝႆႉယူႇသေတႃႉ ယွၼ်ႉၶွင်ႇသီႇသိုၵ်းမၢၼ်ႈ ၶိုၼ်းလုၵ်ႉၼႂ်းၼႃႈတီႈ SSPP ၵုမ်းၵမ်ဝႆႉၼၼ်ႉသေ ၶိုၼ်းၶဝ်ႈမႃးလႄႈ သိုၵ်းမၢၼ်ႈၸင်ႇၶဝ်ႈထိုင်ၼႂ်းဝဵင်းသီႇပေႃႉလႆႈငၢႆႈငၢႆႈ လၢတ်ႈၵႂႃႇၼင်ႇၼႆ။ တီႈတၢင်းၵျွၵ်ႉမႄးလႄႈ သီႇပေႃႉၼႆႉ ၶွင်ႇသီႇသိုၵ်းမၢၼ်ႈ လႆႈတၢင်းၸွႆႈထႅမ် SSPP ၶွင်ႇသီႇသိုၵ်းမၢၼ်ႈ ၸင်ႇထူဝ်းသိုၵ်းၶဝ်ႈၸူးတပၢင်သဝ်းႁဝ်းၶႃႈလႆႈဝႆးဝႆး။ ပေႃးႁဝ်းၶႃႈတေမႃးတူၺ်းတီႈသီႇပေႃႉၼႆႉ ပေႃးၼႆၸိုင် တႃႇၵႅတ်ႇၶႄၵင်ႈတီႈသီႇပေႃႉၼၼ်ႉ ႁဝ်းၶႃႈလႆႈႁၢင်ႈႁႅၼ်းသိုၵ်းဢဝ်တီႈယူႇဝႆႉ တီႈၼမ်ႉသိမ်ႇလႄႈသင် တီႈမေႃႇၵျူဝ်ႇလႄႈသင်။ ၵူၺ်းၵႃႈ ၶွင်ႇသီႇသိုၵ်းမၢၼ်ႈၶဝ် မီးသုၼ်ႇတိူဝ်ႉတၢင်းၵႂႃႇမႃးလႆႈ ၼႂ်းၼႃႈတီႈဢၼ် SSPP ၶဝ်ၵုမ်းၵမ်ဝႆႉၼၼ်ႉသေ ပေႃးယဝ်ႉၵေႃႈ ၽၢႆႇႁဝ်းၶႃႈမီးလွင်ႈၶဵင်ႇတႃႉလူင်သေ ၼႆတႄႉ ၶွင်ႇသီႇသိုၵ်းမၢၼ်ႈၼၼ်ႉ ပဵၼ်တိူဝ်ႉတၢင်းလီတႃႇၶဝ် ဝႃႈၼႆၶႃႈဢေႃႈ။ သိုၵ်း TNLA ထွႆဢွၵ်ႇတီႈၼႂ်းဝဵင်းသီႇပေႃႉယဝ်ႉသေတႃႉ ၽၢႆႇၼွၵ်ႈဝဵင်းသီႇပေႃႉၼၼ်ႉတႄႉ သိုၵ်းတဢၢင်းတိုၵ်ႉမီးဝႆႉယူႇၼႆ လူၺ်ႇယေႇဢူး လၢတ်ႈၵႂႃႇၼင်ႇၼႆ။ ယူႇတီႈသိုၵ်း TNLA ၶႂ်ႈႁူမ်ႈမိုဝ်းၵူႈမူႇၵူႈၸုမ်းသေ တိုၵ်းတေႃးၶွင်ႇသီႇသိုၵ်းမၢၼ်ႈယူႇသေတႃႉ ယွၼ်ႉၸုမ်းဢၼ်တေၶဝ်ႈပႃးႁူမ်ႈမိုဝ်းၵၼ်ၼၼ်ႉ ႁႅင်းဢေႇ ၽၢႆႇသိုၵ်းတဢၢင်းၵေႃႈ မီးလွင်ႈယၢပ်ႇၽိုတ်ႇ တႃႇတေသိုပ်ႇၵုမ်းၵမ်ဝႆႉဝဵင်းၸိူဝ်းၼၼ်ႉယူႇ ဝႃႈၼႆၶႃႈဢေႃႈ။ တႃႇတေၶိုၼ်းဢဝ်လႆႈဝဵင်းၵျွၵ်ႉမႄးၼၼ်ႉ ၶွင်ႇသီႇသိုၵ်းမၢၼ်ႈ ၶိုၼ်းထူဝ်းသိုၵ်းၶၢမ်ႈၼမ်ႉၵိုတ်ႈသေ လတ်းၽၢၼ်ႇၶဝ်ႈမႃးတၢင်းၼွင်ပိင် ပိုၼ်ႉတီႈဢၼ်မီး SSPP ၵုမ်းၵမ်ဝႆႉသေ ၶဝ်ႈမႃးတိုၵ်း TNLA ၼွၵ်ႈသေ TNLA လႄႈ ၶၢဝ်ႇသူၺ်ႇၽီႇမေႇယဝ်ႉ ၵႆႉၵႆႉႁၼ် တူင်ႇဝူင်းၸၢဝ်းပလွင် ဢၼ်မီးၸႂ်ပဵင်းၸင်းတေႃႇတႆးႁဝ်းၼၼ်ႉ သေၼႄသိုၵ်းတႆးသေ တႅမ်ႈတၢင်ႇပိုၼ်ၽႄႈ ၼိူဝ်သိုဝ်ႇတူင်ႇဝူင်းၵူၼ်းၸိူဝ်းၼႆႉၵေႃႈ ယၢမ်ႈႁၼ်မႃးတင်းၼမ်ယူႇၼႆၶႃႈဢေႃႈ။ တပ်ႉသိုၵ်းၸိုင်ႈတႆး SSPP လႄႈ သိုၵ်းပလွင် TNLA ၼႆႉ ပဵၼ်လုၵ်ႈၸုမ်း FPNCC ဢၼ်တပ်ႉသိုၵ်းဝႃႉဢွၼ်ႁူဝ်ဝႆႉသေဢမ်ႇၵႃး ပဵၼ်ပႃးတပ်ႉသိုၵ်းဢူၺ်းလီၵၼ်သေတႃႉ ဝၢႆးၽႅၼ်ၵၢၼ်ယၢၼ်သိုၵ်း 1027 ယဝ်ႉ သိုၵ်းပလွင်ၵုမ်းၵမ်လႆႈဝဵင်းၼႂ်းၸိုင်ႈတႆးပွတ်းႁွင်ႇၵႂႃႇ ၵမ်ႈၼမ်သေယဝ်ႉ ၽၢႆႇ TNLA ၶဝ်ၼႆႉ ၸႂ်ႉဝႃႇတၸၢဝ်းၶိူဝ်းယႂ်ႇသေ ၶႂ်ႈဝႃႈ ၼႃႈလိၼ်ဢၼ် TNLA ဢဝ်ၼိူဝ်ႉဢဝ်လိူတ်ႈသေ တိုၵ်းသိမ်းၵုမ်းၵမ်လႆႈဝႆႉၼႆႉ ၼႂ်းၼႃႈတီႈၸႄႈဝဵင်းၸိူဝ်းၼႆႉ လိူဝ်သေ TNLA ႁဝ်းယဝ်ႉ တၵ်းတေဢမ်ႇႁႂ်ႈမီးၸုမ်းသိုၵ်းၸုမ်းလႂ်သေၸုမ်းယူႇလႆႈၼႆယဝ်ႉ။ ဝၢႆးၼၼ်ႉၵေႃႈ သိုၵ်း TNLA ၶဝ်ၼႆႉ ၵႆႉၵႆႉၸတ်းသိုၵ်းႁေႃႈလိုပ်ႈဝႅတ်ႉတိုၵ်း တပၢင်သဝ်းလႄႈ မူၵ်းတိုၵ်းတပ်ႉသိုၵ်းၸိုင်ႈတႆး SSPP SSA မႃးလၢႆပွၵ်ႈလၢႆၵမ်းသေဢမ်ႇၵႃး မိူၼ်ၸိူင်ႉၼင်ႇ တၢင်းၼမ်ႉၶမ်း မိူဝ်ႈပူၼ်ႉမႃးၼၼ်ႉၵေႃႈ ယိုဝ်းတၢႆၸဝ်ႈၸႄႈဝဵင်းလႄႈ လုၵ်ႈၼွင်ႉတပ်ႉပႄႉ SSPP သေ ၸတ်းသိုၵ်းၶဝ်ႈႁေႃႈလိုပ်ႈတီႉၺွပ်းဢဝ် လုၵ်ႈတပ်ႉသိုၵ်းတႆး SSPP သႂ်ႇၵႃးသေ တေႃႉတၢင်ႇၵႂႃႇပႅတ်ႈတင်းမူႇၸေႊ ၸိူဝ်းၼႆႉၵေႃႈမီးၼႆၶႃႈဢေႃႈ။ ဝၢႆးလင်ၼၼ်ႉမႃးၵေႃႈ သိုၵ်းပလွင် သိုပ်ႇသၢင်ႈပၼ်ႁႃတေႃႇသိုၵ်းတႆးမႃးထႅင်ႈတင်းၼမ် လႆႈမီးလွင်ႈၽိတ်းမေႃးၵၼ် လွင်ႈၼႃႈတီႈၵၼ်သေ မီးလွင်ႈပိုတ်းယိုဝ်းၵၼ်ၵမ်ႈၽွင်ႈ ထိုင်တီႈတင်းသွင်ၽၢႆႇ ၸႂ်ႉႁႂ်ႈတပ်ႉသိုၵ်းဝႃႉ ငူပ်ႉငီႉၵႄႈပၼ်ၵေႃႈ ယၢမ်ႈမီးမႃးယူႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇဝႆႉမီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၸဝ်ႈသြႃႇလူင် ၽတၼ်ႇတ ဢၵ်ႉၵသေႇၼ လူႉလွၼ်ႇၶဝ်ႈသူၼ်မွၵ်ႇႁႃၶမ်း တီႈဝဵင်းၵုၼ်ႁဵင်ၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ 2025 လိူၼ် 11 လွင်ႈ 11 ၶမ်ႈ ပီတႆး 2119 ၼီႈ ယၢမ်းၵၢင်ၼႂ်ၸဝ်ႉ 3 မူင်း 41 မိၼိတ်ႉ ၸဝ်ႈသြႃႇလူင် ၽတၼ်ႇတ ဢၵ်ႉၵသေႇၼ လႆႈလူႉလွၼ်ႇၶဝ်ႈသူၼ်မွၵ်ႇႁႃၶမ်း ဢွင်ႈတီႈၵျွင်းဢွင်ႇမင်ႇၵလႃႇ ဝဵင်းၵုၼ်ႁဵင် ၽွင်းဢႃႇယု 87 ပီ ဝႃႇသႃ 67 ဝႃႇလႄႈ ၶၢပ်ႈတူဝ်ၸဝ်ႈ တေဝႆႉၶၢဝ်းတၢင်းႁိုင် 5 ဝၼ်းၼႆၶႃႈဢေႃႈ။ တၢင်းၽၢႆႇလုမ်းငဝ်ႈငုၼ်း မုၵ်ႉၸုမ်းလူင်သင်ႇၶၸိုင်ႈတႆး ဝတ်ႉပိတၵၢတ်ႈ ဝဵင်းပၢင်လူင် ဢွၵ်ႇလိၵ်ႈမွင်ၸႂ်ၸွမ်းဝႆႉဝႃႈ ၸွမ်းၼင်ႇယုပ်ႈၼၢမ်ႇထမ်ႇမသၽႃႇဝ ၵိူတ်ႇထဝ်ႈပဵၼ်တၢႆမီးမႃးလႄႈ ဢမ်ႇပူၼ်ႉဢမ်ႇၽွင်းလိူဝ်လႆႈသေ ၸဝ်ႈသြႃႇလူင်ႁဝ်းၶႃႈ လႆႈၶဝ်ႈသူၼ်မွၵ်ႇႁႃၶမ်း တမ်းပႅတ်ႈ ၸိူဝ်းပဵၼ်လုၵ်ႈၼွင်ႉတပႄးယဝ်ႉလႄႈ ယူႇတီႈငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးႁဝ်းၶႃႈသေ ငိၼ်းသိူဝ်ႇလၢႆတမ်ႇၼွႆႉမွင်ၸႂ် ပဵၼ်ထမ်ႇမသင်ႇဝေႇၵလူင်လၢင် တႄႉတႄႉဝႃႈဝႃႈ ၼႆယူႇယဝ်ႉ။ ၸွမ်းၼင်ႇ ၽူႈမီးပုၼ်ႈၽွၼ်း ၼႂ်းၼႃႈတီႈဢုပ်ႉပိူင်ႇ RCSS/SSA လႆႈႁၢႆးငၢၼ်းမႃးဝႃႈ တွၼ်ႈတႃႇတေလုမ်းလႃးၶႃႈတူဝ်ၸဝ်ႈသြႃႇလူင်ၼၼ်ႉ ယူႇတီႈမုၵ်ႉၸုမ်း RCSS ၽၢႆႇဢုပ်ႉပိူင်ႇၼႂ်းၼႃႈတီႈလႄႈ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ လႆႈဢုပ်ႇဢူဝ်းၵၼ် တေဝႆႉၶႃႈတူဝ်ၸဝ်ႈသြႃႇလူင် တီႈၼိူဝ်ၵျွင်း ၶၢဝ်းတၢင်း 5 ဝၼ်း တင်ႈတႄႇဝၼ်းထီႉ 17 ထိုင်ဝၼ်းထီႉ 21 လိူၼ်ထူၼ်ႈ 10 ပီ 2025 ပိူဝ်ႈတႃႇပီႈၼွင်ႉ တီႈၸမ်တီႈၵႆ လႆႈၵႂႃႇဝႆႈသႃ ၶႃႈတူဝ်ၸဝ်ႈသြႃႇလူင် ၶဝ်ႈႁူမ်ႈပဵၼ်ၸဝ်ႈတႃႇၼ လဵင်ႉလူၶဝ်ႈၽၵ်း ၼႆၶႃႈဢေႃႈ။ ၸဝ်ႈသြႃႇလူင် ၽတၼ်ႇတ ဢၵ်ႉၵသေႇၼ ဢၵ်ႉၵမႁႃႇသတ်ႉထမၸရိၵထၸ သင်ႇၶမႁႃႇၼႃႇယၵ ၸိုင်ႈတႆး တူၼ်ထီႉၸဵတ်း ဢေႃးဝႃႇတၸရိယ ၸႄႈဝဵင်းၵုၼ်ႁဵင် မီးၸိုဝ်ႈမိူဝ်ႈလဵၵ်ႉႁွင်ႉဝႃႈ ၸၢႆးဢွၼ်ႇ ၵိူတ်ႇႁၼ်ၼႃႈမႃး မိူဝ်ႈပီ 1938 လိူၼ် 4 မႂ်ႇ 5 ၶမ်ႈ ပီၵေႃးၸ 1300 လႄႈ ပဵၼ်လုၵ်ႈၸၢႆး လုင်းၸရေးလၢႆးသႂ် ပႃႈၸၢင်းၼႄႇ ယူႇဝၢၼ်ႈၵုၼ်လူင် ဢိူင်ႇဝၢၼ်ႈလဝ်း ၸႄႈဝဵင်းၵုၼ်ႁဵင်သေ လႆႈပဵၼ်ၸဝ်ႈသၢင်ႇၽွင်း ဢႃႇယုလႆႈ 12 ၶူပ်ႇသေယဝ်ႉ ၸဝ်ႈၶတ်းၸႂ်ႁဵၼ်းႁူႉပိင်ႇၺႃႇတၢင်းမေႃလၢႆလၢႆတီႈလႄႈ လႆႈပဵၼ်ၸဝ်ႈၼင်ႈၵျွင်းဢွင်ႇမင်ႇၵလႃႇ တင်ႈတႄႇပီ 1970 ထိုင်ပီ 2025 ၶၢဝ်းတၢင်း 55 ပီ ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ တႆးလွတ်ႈလႅဝ်းၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ ႁဝ်းၶႃႈၵေႃႈ သိူဝ်ႇလၢႆမွင်ၸႂ် ၸဝ်ႈသြႃႇလူင်ႁဝ်းၶႃႈ တႄႉတႄႉဝႃႈဝႃႈၶႃႈၼေႃႈ။ လႆႈဝႃႈ ႁဝ်းၶႃႈသုမ်းၽူႈၵတ်ႉၶႅၼ်ႇလူင်ႁဝ်းၶႃႈ ၵႂႃႇထႅင်ႈၼိုင်ႈတူၼ်ၼိုင်ႈပႃး ၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈတင်းသိုၵ်းဝႃႉ ဢုပ်ႇၵၼ် တႃႇမၵ်းမၼ်ႈၸႄႈမိူင်းဝႃႉ ပဵၼ်တၢင်းၵၢၼ် ၼႆၸွမ်းၵၼ်ၶႃႈ။ တူဝ်တႅၼ်းသိုၵ်းမၢၼ်ႈယိုတ်းမိူင်း ၸွမ်သိုၵ်းယႃႇပေႉ လၢတ်ႈတီႈၸုမ်းသိုၵ်းဝႃႉ UWSA ဝႃႈ သင်ၶႂ်ႈလႆႈၸႄႈမိူင်းဝႃႉ ပဵၼ်တၢင်းၵၢၼ်ၸိုင် ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 မီးၼၼ်ႉ ၶဝ်ႈယွၼ်းဢဝ်ၼႂ်းသၽႃးမိူင်းႁူမ်ႈတုမ်လႄႈ ဝႃႈၼႆၶႃႈဢေႃႈ။ ၶေႃႈၵႂၢမ်းၼႆႉ သိုၵ်းမၢၼ်ႈလၢတ်ႈတီႈသိုၵ်းဝႃႉ မိူဝ်ႈဝႃးဝၼ်းထီႉ 17 10 လိူၼ် 2025 ၼႂ်းပၢင်ဢုပ်ႇဢူဝ်း ၽႅၼ်ၵၢၼ်ၵေႃႇသၢင်ႈၸိုင်ႈမိူင်းမိူဝ်းၼႃႈ မၢႆတွင်း NCA တဵမ် 10 ပီ တီႈဝဵင်းလူင်ၼေႇပျီႇတေႃႇၼၼ်ႉ ၸွမ်သိုၵ်းယႃႇပေႉၼႆႉ ႁပ်ႉပုၼ်ႈၽွၼ်းဝႆႉၼႂ်းႁွင်ႈၵၢၼ် ၽွင်းလူင်ၽၢႆႇလႅၼ်လိၼ် ၸိုင်ႈမိူင်းၵူၺ်းဢမ်ႇၵႃး ပဵၼ်ပႃးႁူဝ်ပဝ်ႈၶွမ်ႇမတီႇ ဢုပ်ႇဢူဝ်းလွင်ႈငမ်းယဵၼ်လႄႈ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ NSPNG ၼႆၶႃႈဢေႃႈ။ ၼႂ်းပၢင်ဢုပ်ႇဢူဝ်းဝၼ်းလိုၼ်းသုတ်း ၸွမ်သိုၵ်းယႃႇပေႉလၢတ်ႈၵႂႃႇဝႃႈ ၵၢင်ၸႂ်ၽၢႆႇသိုၵ်းဝႃႉ ၶႂ်ႈလႆႈမိူင်းဝႃႉ ၵွပ်ႈၼၼ် သင်ၶႂ်ႈလႆႈမိူင်းဝႃႉၸိုင် ၸွမ်းၼင်ႇပိူင်ငဝ်ႈပိုင်း ၶဵၼ်တႅမ်ႈတၢင်းဝၢင်းဝႆႉပၼ်ၼၼ်ႉ ၵႂႃႇၶဝ်ႈႁူမ်ႈၼႂ်းလုမ်းသၽႃးႁေ ယွၼ်းဢဝ်ပဵၼ်တၢင်းၵၢၼ် ၸွင်ႇတေလႆႈဢိူဝ်ႈ။ တပ်ႉသိုၵ်းမိူင်းဝႃႉၽွမ်ႉႁူမ်ႈ UWSA ၼႆႉ ပဵၼ်တပ်ႉၸုမ်းဢၼ်ပၵ်းငဝ်ႈငုၼ်းဝႆႉတီႈပၢင်သၢင်းသေ ၸႅၵ်ႇၽႄတပ်ႉပဵၼ်သွင်ၸုမ်းတူင်ႉၼိုင်ၵႂႃႇမႃး ပၼ်ႇၵၢၼ်ၽွင်းငမ်းဝႆႉ ၼႂ်းမိူင်းတႆးပွတ်းႁွင်ႇလႄႈ ပွတ်းၸၢၼ်းၵမ်ႈၽွင်ႈ ပဵၼ်ၸုမ်းဢၼ်မီးဢဵၼ်ႁႅင်းငိုၼ်း ႁႅင်းၶိူင်ႈၵွင်ႈၵၢင်ႇ ၵႅၼ်ႇၶႅင်လိူဝ်ပိူၼ်ႈသုတ်း ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်းၼိုင်ႈၵေႃႈဝႃႈလႆႈၼႆၶႃႈ။ မိူဝ်ႈပီ 1989 ၽၢတ်ႇဢွၵ်ႇၼႂ်းပႃႇတီႇၶွမ်ႇမိဝ်ႇၼိတ်ႉသေ တႄႇၵေႃႇတင်ႈမႃးတပ်ႉသိုၵ်းဝႃႉ ၽွင်းပၢၼ်လူင်ပွင်ၸိုင်ႈသိုၵ်း ၸုပ်ႈဢွၼ်တၢင်းၼၼ်ႉ လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ်တင်းသိုၵ်းမၢၼ်ႈသေ လူင်ပွင်ၸိုင်ႈသိုၵ်း ၸင်ႇမၵ်းမၼ်ႈပၼ် ႁႂ်ႈပဵၼ်ၼႃႈလိၼ်ၶိုၵ်ႉတွၼ်းမၢႆသွင် ပၼ်တပ်ႉသိုၵ်းဝႃႉၽွင်းငမ်းမႃး။ တပ်ႉသိုၵ်းဝႃႉ ဢၼ်မီးပဝ်ႇယူႇသႅင်ဢွၼ်ႁူဝ်ၼႆႉ ၵၢင်ၸႂ်ၶဝ် တႃႇလႆႈမိူင်းဝႃႉပဵၼ်တၢင်းၵၢၼ်ၼႆလႄႈ ၼႂ်းပၢၼ်သိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ယၢမ်းလဵဝ်ၵေႃႈ ၽၢႆႇတူဝ်တႅၼ်းသိုၵ်းမၢၼ်ႈ လႆႈဢုပ်ႇဢူဝ်းၵၼ်တင်းတူဝ်တႅၼ်းၸုမ်းသိုၵ်းဝႃႉ လွင်ႈတႃႇမၵ်းမၼ်ႈမိူင်းဝႃႉပဵၼ်တၢင်းၵၢၼ်ယူႇၼႆ ၸွမ်သိုၵ်းယႃႇပေႉ လၢတ်ႈၼႄၼင်ႇၼႆ။ ၽၢႆႇႁဝ်းၶႃႈတႄႉ သပ်းလႅင်းၼႄ ငဝ်းလၢႆးဢၼ်ၸၢင်ႈပဵၼ်လႆႈၼၼ်ႉ မီးမွၵ်ႈၵႃႈႁိုဝ်လႄႈ ပွင်ႇတီႈလႂ် မီးသင်ဝႆႉ ၸဵမ်ၸိူဝ်းၼၼ်ႉယူႇ။ ၵူၼ်းၸိူဝ်းမႃးၶိုၼ်ႈႁွတ်ႈၸွမ်းၵေႃႈ ပွင်ႇၸႂ်ၵၼ်ၵႂႃႇတင်းသဵင်ႈယူႇ။ ၵူၺ်းၵႃႈ ၽိူဝ်ႇထိုင်ၶၵ်ႉတွၼ်ႈ ႁဝ်းၵႂႃႇသပ်းလႅင်းၼႄႁူဝ်ပဝ်ႈၶဝ်ၼၼ်ႉ ပဵၼ်လွင်ႈဢမ်ႇၽွမ်ႉၸွမ်းလႆႈလႄႈ လွင်ႈဢုပ်ႇဢူဝ်းႁဝ်းၵေႃႈ ဢမ်ႇၶိုပ်ႈၼႃႈ ၸွမ်သိုၵ်းယႃႇပေႉ လၢတ်ႈၼႄၼင်ႇၼႆ။ UWSA ၼႆႉ ဢမ်ႇၸႂ်ႈၸုမ်းလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA သေတႃႉ မိူဝ်ႈပီ 2021 ဝၢႆးလင်သိုၵ်းမၢၼ်ႈယိုတ်းမိူင်း ၸွမ်းၼင်ႇၽၢႆႇသိုၵ်းမၢၼ်ႈ မွၵ်ႇႁွင်ႉဢုပ်ႇဢူဝ်း တႃႇၶပ်ႉၵၢၼ်ငမ်းယဵၼ်ၼႆသေ တင်းသွင်ၽၢႆႇ သူင်ႇတူဝ်တႅၼ်း ဢုပ်ႇဢူဝ်းၵၼ်မႃး လၢႆလၢႆပွၵ်ႈၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ မိူဝ်ႈလိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 15 ဝၼ်းပိုတ်ႇပၢင်ၶွပ်ႈၶူပ်ႇ NCA တဵမ် 10 ပီၼၼ်ႉၵေႃႈ ၽူႈၶၢၼ်ပၢၵ်ႇၶွင်ၸုမ်းသိုၵ်းဝႃႉ ဢူးငီႇလၢၼ်း လႄႈ တူဝ်တႅၼ်းၸုမ်းသိုၵ်းဝႃႉ လၢႆလၢႆၵေႃႉ ၵႂႃႇၶဝ်ႈႁူမ်ႈၸွမ်းယူႇၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ ၼႆႉၵေႃႈ တေပဵၼ်ဝႃႉၶဝ်ယွၼ်းၸိုင်ႈမိူင်းဝႃႉၼႆၶႃႈၼေႃႈ။ ၼႂ်းၶၢဝ်းတၢင်းလၢႆပီမႃးၼႆႉၵေႃႈ သိုၵ်းမၢၼ်ႈလႄႈ သိုၵ်းဝႃႉၼႆႉၵေႃႈ ဢမ်ႇလႆႈပဵၼ်ပၢင်တိုၵ်းၵၼ်သေဢမ်ႇၵႃး သိုၵ်းဝႃႉၵေႃႈ ႁၢင်ႈႁႅၼ်းဝႆႉ မိူၼ်ၼင်ႇ ႁႅင်းၵူၼ်း ႁႅင်းငိုၼ်း ႁႅင်းၵွင်ႈ လႄႈ ႁႅင်းပၢႆးပိင်ႇၺႃႇ ၵူႈၸိူဝ်ႉၵူႈမဵဝ်း ၸိူဝ်းၼႆႉ တေလႆႈဝႃႈ ဝႃႉၶဝ်ၵေႃႈ ၶတ်းၸႂ်ႁၢင်ႈႁႅၼ်းၶိုၼ်ႈမႃးတႄႉတႄႉၼႆၶႃႈၼေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇ လႄႈ ၽူႈထွမ်ႇၶၢဝ်ႇ တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်ၸႂ်သွင်ပိူင် လွတ်ႈၽေးလွတ်ႈလၢၼ်သေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။